ၵၢပ်ႈမၼ်းၵူၺ်းဢႃႈ ၵမ်းၼႆႉ ၵႂႃႇဢဝ်မဵဝ်းလႂ်ၵူၺ်း။ ပေႃးဢဝ်ၸဝ်ႈသြႃႇတႃႇသႅင်ဝႃႈ ဢၼ်ၶိုတ်းၵၢပ်ႈၼႆႉ မၼ်းလီဝႃႈ ၸွင်ႇလီ။ ႁဵတ်းႁိုဝ်လႄႈဝႃႈဢမ်ႇလီလႃႇၼႆ ဢၼ်ၶိုတ်းႁေၵၢပ်ႈၼႆႉ ပေႃးဝႃႈမၼ်းၶိုတ်းႁေၵၢပ်ႈပေႃးၼႆ ၸွင်ႇၶႅမ်ႉဢႃႈ။ ဢမ်ႇၶႅမ်ႉဢႃႈ။ ပဵၼ်သင်လႃႇ။ ပဵၼ်မႃဝႃႈ ၸဝ်ႈသြႃႇတႃႇသႅင်ဝႃႈၼႃႇ။ ပေႃးၶိုတ်းၵၢပ်ႈၼႆ မၼ်းလီ ဢၼ်ဝႃႈၼႆ။ ၵမ်းၼႆႉ ၵူၼ်းမိူင်းႁဝ်းၼႆႉ ႁဝ်းဢမ်ႇၵႂႃႇယိူင်ႈဢၼ်လႂ်လႃႇၼႆ ဢေႃႈ ပိူၼ်ႈၶိုတ်းၵၢပ်ႈၼႆႉ ပဵၼ်ၵွပ်ႈပိူဝ်ႈပိူၼ်ႈတိုဝ်းၶႅပ်းတိၼ်သူၼ်ႈသုင်ဢိူဝ်ႈၼႆ ႁဝ်းၵေႃႈယိူင်ႈမႃး။ ၸွင်ႇယိူင်ႈဢႃႈ ဢမ်ႇယိူင်ႈဢႃႈ။ ပိူၼ်ႈၶိုတ်းၵၢပ်ႈၼႆႉ ပိူၼ်ႈၼုင်ႈၶူဝ်းဢၼ်ပိတ်းပိတ်းပွတ်းပွတ်းဢိူဝ်ႈၼႆ ၸွင်ႇယိူင်ႈမႃးႁႃႉ ဢမ်ႇယိူင်ႈမႃးႁႃႉ။ မေႃလိၵ်ႈႁဝ်းၶဝ် တႅမ်ႈဝႆႉဝႃႈၸိူင်ႉၼင်ႇႁိုဝ်ၼႆ ၸင်ႇဝႃႈ ၵၢပ်ႈပၢၼ်ၵူၼ်းႁဝ်း မိူဝ်ႈလဵဝ်ၼႆႉ ၶဝ်ႈပဵၼ်ၵၢပ်ႈဢၼ်ပိူၼ်ႈပႅင်းၵိၼ်ပႅင်းထွၵ်ႇ။ ပိူၼ်ႈပႅင်းႁႅင်းၵေႃႈ ပႅင်းၵိၼ်ပႅင်းၸၢႆႇ ပႅင်းၵိၼ်ပႅင်းထွၵ်ႇၼႆဝႃႈ ပွင်ႇၸႂ်ဝႃႈ ၶဝ်ႈပဵၼ်ၵၢပ်ႈဢၼ်ပိူၼ်ႈပႅင်းၵိၼ်ပႅင်းထွၵ်ႇ ၽႅၼ်ႇဢွၼ်ႇ 1 ၶိုပ်ႈ 1 သွၵ်ႇဢွၼ်ႇၵူၺ်းၵေႃႈ ပေႃးယဵပ်ႉႁဵတ်းသိၼ်ႈႁဵတ်းသိူဝ်ႈၼေႃႈ ၼႆဝႃႈၼႆ။ ၵႃႈႁိုဝ်ၵူၺ်း 1 ၶိုပ်ႈ 1 သွၵ်ႇၵူၺ်းဝႃႈၼႆၼႃႇ။ ၸွင်ႇမီးႁႃႉ ဢမ်ႇမီးဢႃႈ။ မိူဝ်ႈၵူႈပွၵ်ႈမိူင်းႁဝ်း ၸွင်ႇတွၼ်ႈမီး ဢမ်ႇတွၼ်ႈမီး ၸွင်ႇၸႂ်ႈ ဢမ်ႇၸႂ်ႈ။ ႁဵတ်းသင်လႄႈမၼ်းမီးလႃႇၼႆ ႁဝ်းမႃးတူၺ်း ထိူၼ်ႇမႆႉ ပႃႇမႆႉၵေႃႈ ၸွင်ႇလူႉၼမ်ဢမ်ႇလူႉၼမ်။ ၵမ်းၼႆႉ တူၼ်ႈမႆႉလႅဝ်ၼမ်ဢဝ် ပေႃးၼႆၵေႃႈ တီႇၵရီႇလူမ်းမႆႈၼႆႉ မၼ်းတေယွမ်းၵႂႃႇ တေၶိုၼ်ႈမႃးႁႃႉ။ ယွၼ်ႉပိူဝ်ႈလူမ်းမႆႈၶိုၼ်ႈမႃးႁေလႄႈ မၼ်းပွတ်းၵႂႃႇႁိုဝ်ၵေႃႈ ဢမ်ႇႁူႉၼႆ။ တၢင်ႇဝႃႈ ၵၢပ်ႈပၢၼ်ၵူၼ်းႁဝ်း မိူဝ်ႈလဵဝ်ၼႆႉ ၶဝ်ႈပဵၼ်ၵၢပ်ႈဢၼ်ပိူၼ်ႈပႅင်းၵိၼ်ပႅင်းထွၵ်ႇ ၽႅၼ်ႇဢွၼ်ႇ 1 ၶိုပ်ႈ 1 သွၵ်ႇဢွၼ်ႇၵူၺ်းၵေႃႈ ပေႃးယဵပ်ႉႁဵတ်းသိၼ်ႈႁဵတ်းသိူဝ်ႈၼေႃႈ။ ဢမ်ႇၸႂ်ႈလႄႈဝႃႈ ႁဝ်းၸဝ်ႈၸၢင်ႈတႃၽိူဝ်ႇလၢတ်ႈလိတ်ႈဢုပ်ႇၽၢဝ်ႇၼႃႇ။ မၼ်းပဵၼ်ၸရေးတႅမ်ႈၼႃႇ လူဝ်ႇဝႃႈၸရေးၼႆၵေႃႈၵၼ်ၼႆၼႃႇ။ ၸရေးတႅမ်ႈဢႃႈ ႁဝ်းပဵၼ်ၵူၼ်းႁေႃႈမၼ်းၵူၺ်းလူး။ ဢမ်ႇၸႂ်ႈလႄႈဝႃႈ ႁဝ်းၸရေးတႃၽိူဝ်ႇလၢတ်ႈလိတ်ႈဢုပ်ႇၽၢဝ်ႇ လူဝ်ႇဝႃႈၼႆၼႃႇ။ ပေႃးဝႃႈၼႆတႄႉ မၼ်းၵေႃႈမႅၼ်ႈၼေႃႈ။ ၵမ်းၸိူဝ်းပိူၼ်ႈႁူမ်ႈတေဝႃႈ မုၼ်ၸၢင်းပေႃးၼႆ တူၺ်းၸွတ်ႇတူၺ်းၸေႈႁေ မႃးဝၢင်းႁဝ်းလူင်ၼႆ ႁၢမ်ႈတေဝႃႈၼႆ။ မၼ်းပဵၼ်ၸရေးၶဝ်တႅမ်ႈဝႆႉၵူၺ်းၵွၼ်ႇ။ ဢမ်ႇၸႂ်ႈလႄႈဝႃႈ ႁဝ်းၸရေးတႃၽိူဝ်ႇလၢတ်ႈလိတ်ႈဢုပ်ႇၽၢဝ်ႇ ၵမ်ႈၽွင်ႈၼုင်ႈသေသိူဝ်ႈႁိတ်ႉၵူၼ်ႁႅတ်ႉ ၼႆဝႃႈ။ ၼႆၵေႃႈ မိူဝ်ႈၵူႈပွၵ်ႈမိူင်းႁဝ်းၼႆႉ ၸွင်ႇတွၼ်ႈမီးဢႃႈ။ မီးဝႃႈ။ ၵမ်ႈၽွင်ႈၼုင်ႈသေသိူဝ်ႈႁိတ်ႉၵူၼ်ႁႅတ်ႉ သိူဝ်ႈယိမ်ႈၵူၼ်ယၢမ်ႈ ႁၼ်ပုမ်ႁၼ်ဝၢဝ် ႁဵတ်းၼႆလူင်ၵႂႃႇ ၸရေးတႅမ်ႈၵူၺ်းၵွၼ်ႇၼႃႇ။ တေႃႈၸရေးတင်းႁတ်းတႅမ်ႈ ႁဝ်းၵေႃႈႁတ်းႁေႃးႁေၼႆ။ ၵမ်ႈၽွင်ႈၼုင်ႈသေသိူဝ်ႈႁိတ်ႉၵူၼ်ႁႅတ်ႉ သိူဝ်ႈယိမ်ႈၵူၼ်ယၢမ်ႈ ႁၼ်ပုမ်ႁၼ်ဝၢဝ် ႁၼ်ႁွင်ႈႁၼ်ဢွင်ႈ ၼိူဝ်ႉမၢၵ်ႇၼိူဝ်ႉသူတ်ႇ ႁဵတ်းၼႆဝႃႈ။ မဵဝ်းႁိုဝ်တႄႉၵေႃႈ ဢမ်ႇႁူႉၼေႃႈ။ ဢမ်ႇၸႂ်ႈလႄႈဝႃႈ ၽူတ်ႇယူတ်ႇႁၢင်ႈၸႃႉၼႆယဝ်ႉ။ ၶဝ်ပဵၼ်ၶူဝ်းလီ ၶူဝ်းၶိုၵ်ႉ ၶူဝ်းၵျႃႉ ၶိုတ်းၵၢပ်ႈၼႅၼ်ႈၼႃႇ။ ၶူဝ်းဢၼ်ၶိုတ်းၵၢပ်ႈဝႃႈ ၶူဝ်းမဵဝ်းႁိုဝ်။ ၵမ်ႈၽွင်ႈၼုင်ႈသေ ၶူဝ်းၶိုၵ်ႉ ၶူဝ်းၵျႃႉ ၶိုတ်းၵၢပ်ႈၼႅၼ်ႈၼႃႇ။ ၵမ်ႈၽွင်ႈၼုင်ႈတင်းၵူၼ်သီႇႁႃႇလၢႆးၵဵတ်ႈၼႆဝႃႈ။ ၵူၼ်သီႇႁႃႇလၢႆးၵဵတ်ႈၼႆ ဢၼ်လၢႆးၶလုၵ်းၶလၵ်းလူင် မိူၼ်ၸိူင်ႉၼင်ႇလၢင်ႇၼၼ်ႉယူႇၼေႃႈ။ မၼ်းမီးယူႇလူး ပဵၼ်ၸုမ်ႈ ပဵၼ်ၸုမ်ႈ ပူၼ်ႉႁွႆးတိၼ်သိူဝ်မဵဝ်းၼၼ်ႉၼႆႉ ဢၼ်တေပဵၼ်မဵဝ်းၼၼ်ႉႁိုဝ်ၵေႃႈဢမ်ႇႁူႉ။ ၵမ်ႈၽွင်ႈၼုင်ႈတင်းၵူၼ်သီႇႁႃႇလၢႆးၵဵတ်ႈ တဵၵ်းယဵတ်ႈၼုင်ႈယၢပ်ႇ ၼႆဝႃႈၵေႃႈမႆႈၼႃႇ။ ၶွင်မၼ်းလဵၵ်ႉၼၼ်ႉလႄႈ ၵႂၢမ်းတႆးႁဝ်းပိူၼ်ႈဝႃႈ ၵူၼ်လူမ်ဢႃႈ ၵူၼ်ၵိၼ်းၼႃႇ ၵူၼ်ၵိၼ်းၼႆလူး။ ပေႃးၵူၼ်ၵိၼ်းၼႆၵေႃႈ ဢၢပ်ႈတေၸႂ်ႈတႄႉ ၶွင်မၼ်းၼုင်ႈယၢပ်ႇၼႃႇလူး။ ၼၢင်းယိင်းသၢဝ်ၶဝ် ပေႃးၶဝ်ၶႂ်ႈၼုင်ႈၵူၼ်ၵိၼ်း ဢၼ်ဝႃႈၼၼ်ႉ ၶဝ်မႃးသုပ်းသႂ်ႇမၼ်း ၶဝ်ႈလႆႈငၢႆႈငၢႆႈၼႃႇ။ ၸၼ်ၸၼ် မၢင်ၸိူဝ်း ႁိူဝ်ႇပေႃးဢွၵ်ႇဢိူဝ်ႈ။ ပၢႆၸႂ်လိူဝ်လူဝ်ႇၼႅတ်ႈ ၵူၼ်းသမ်ႉၵိၼ်ၵေႃႈမႆႈ ဝူၼ်ႉသင်မႃးသင် ၵၢၼ်းၶိုၼ်ႈၼိူဝ်ၵူႇႁေ ပေႃးၶဝ်ၵၢၼ်းၶိုၼ်ႈၼိူဝ်ၵူႇဢဝ်ၼႆ ၶဝ်ဢဝ်မိုဝ်းၶဝ်မႃးယိပ်း ၼိုင်ႈၽၢႆႇၼိုင်ႈတၢင်းႁေ ၶဝ်ဢၢၼ်ႇ ၼိုင်ႈ သွင် သၢမ် ပေႃး ၼိုင်ႈ သွင် သၢမ် ၼႆ မိူဝ်ႈၶဝ်ဝႅၼ်တူၵ်းၵူႇၼၼ်ႉ မိူဝ်ႈတၢင်းဝႅၼ်တၢင်းႁုတ်ႉၼၼ်ႉၼႃႇ တၢင်းဝႅၼ်တၢင်းတိုတ်ႉၶိုၼ်ႈ လႆႈႁဵတ်းၼၼ်ၼုင်ႈဢဝ် မၢင်ၸိူဝ်းၼႆႉ မဵဝ်းၼႆႉၵေႃႈ မိူဝ်ႈလဵဝ် ၸွင်ႇမီးႁႃႉ ဢမ်ႇမီးဢႃႈ။ ၵမ်ႈၽွင်ႈ ၼုင်ႈတၢင်းၵူၼ်း သီႇႁႃႈလၢႆး ၵဵတ်ႉတဵၵ်းယဵတ်ႈၼုင်ႈ ယၢပ်ႇၸၼ်တပ်ႉ ဢမ်ႇထူၼ်ႈပွႆႇၵူၼ်းၼင်ၼုမ်ႇ ႁဵတ်းၼႆလူင်ၵႃႈ။ ၸိုဝ်ႈႁိုဝ် ၸိုဝ်ႈႁိုဝ်တႄႉၵေႃႈ ဢမ်ႇႁူႉ ၶွင်မေႃလိၵ်ႈတႅမ်ႈဝႆႉဝႃႈၼၼ်လူး။ ၼႆႉမၼ်းပွင်ႇဝႃႈ ႁဝ်းၵႂႃႇတူၺ်းဢေႃႈ ၵူဝ်းရီးယႃးၶဝ်ၼႆႉ ပိူၼ်ႈၼုင်ႈၸိူင်ႉၼႆဢေႃႈ၊ ဢမေႇရိၵၢၼ်ႇ ၸပၢၼ်ႇၶဝ်ၼႆႉ ပိူၼ်ႈၼုင်ႈၸိူင်ႉၼႆဢေႃႈ၊ ဢေႃႈ သၢဝ်ထႆး ၼၢင်းသမီးထႆးၶဝ်ၼႆႉ ပိူၼ်ႈၼုင်ႈၸိူင်ႉၼႆဢေႃႈ ၼႆ ႁဝ်းၵေႃႈၵႂႃႇယိူင်ႈဢႃႈ ဢမ်ႇယိူင်ႈဢႃႈ။ ၸွင်ႇဝႃႈ တီႈလီယိူင်ႈၵေႃႈ ႁဝ်းလူဝ်ႇယိူင်ႈဢႃႈ မၼ်းၸင်ႇလႆႈမီးၽွၼ်းလီ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်ႈၽွင်ႈ ၼုင်ႈတၢင်းၵူၼ်း သီႇႁႃႈလၢႆး ၵဵတ်ႉတဵၵ်းယဵတ်ႈၼုင်ႈ ယၢပ်ႇၸၼ်တပ်ႉ ဢမ်ႇထူၼ်ႈပွႆႇၵူၼ်းၼင်ၼုမ်ႇ ဢမ်ႇၵုမ်ႇၼိူဝ်ႉမၢၵ်ႈ ၵမ်ႈၽွင်ႈ ဝႆႉသေၶူၼ်ႁူဝ်ယၢဝ်း လၢၵ်ႈၽီယွၼ်ႇၼႆ။ ပေႃးႁဝ်းၵႂႃႇႁၼ် ၼၢင်းၸိူင်းၵူဝ်းရီးယႃးလူင်ၶဝ် မႃးၽီၶူၼ်ႁူဝ်ၶဝ် ႁဝ်းၵေႃႈၶႂ်ႈယိူင်ႈဢႃႈၵေႃႈမႄႈ။ ငိုၼ်းၼႂ်းထူင်မီး ဢမ်ႇမီးၵေႃႈမႄႈ ပေႃးႁဵတ်းၼႆမႃးၵေႃႈမႄႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၵမ်ႈၽွင်ႈ ဝႆႉသေၶူၼ်ႁူဝ်ယၢဝ်း လၢၵ်ႈၽီယွၼ်ႇ၊ ၵမ်ႈၽွင်ႈ ယွမ်ႉသေၶူၼ်ႁူဝ်လႅင် ၶွၼ်ႇလတ်းဝိတ်ႉၼႆၵေႃႈမႄႈၼႃႇ။ ႁဝ်းႁၼ် ၼၢင်းသမီးၶဝ် ဝတ်ႉၶူၼ်ႁူဝ်လိူင်ၵိုၼ်းငိုၼ်းဢွၵ်ႇမႃး ႁဝ်းၵေႃႈပတ်ႉလိူင်ၵိုၼ်းငိုၼ်းသဵင်ႈဢဝ်ၵေႃႈမႄႈ။ မၢင်ၸိူဝ်းလိူင်ၵူၺ်းဢမ်ႇၵႃး သမ်ႉပႃးၶဵဝ်ထႅင်ႈႁေၵွၼ်ႇ။ ၶဵဝ်ၵူၺ်းဢမ်ႇၵႃး မၢင်ၸိူဝ်းမႃးႁဵတ်းမိူၼ်ၸိူင်ႉႁွၼ်ၵႆႇၼႆႉ ၸွင်ႇယၢမ်ႈႁၼ်ၼႃႇ။ ပေႃးၶဝ်သွင်ၵေႃႉပႆၵႂႃႇၸူးၵၼ်ၼႆ မိူၼ်ၵႆႇတေတေႃႇဝႆႉ။ ႁဝ်းယၢမ်ႈႁၼ်မႃး ၼႂ်းၸိူင်းၵူၺ်းၵွၼ်ႇ။ တႄႉဝႃႈ ဢၼ်ႁဝ်းလီယိူင်ႈၼၼ်ႉ ပေႃးဝႃႈႁဝ်းယိူင်ႈ ၽွၼ်းလီမၼ်းမီး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈဢွင်ႈတီႈဢၼ်လီယိူင်ႈ ႁဝ်းၵႂႃႇယိူင်ႈမူတ်းၼႆၵေႃႈ ငိုၼ်းႁဝ်းဢမ်ႇတၼ်းမူတ်းၼမ်ၵေႃႈ မူတ်းၼမ်ၼၼ်ႉ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ၵမ်ႈၽွင်ႈ ဝႆႉသေၶူၼ်ႁူဝ်ယၢဝ်း လၢၵ်ႈၽေယွၼ်ႇ၊ ၵမ်ႈၽွင်ႈ ငေႃးသေၶူၼ်ႁူဝ်လႅင်၊ ၵမ်ႈၽွင်ႈ ယွမ်ႉသေၶူၼ်ႁူဝ်လႅင် ၶွၼ်ႇလတ်းဝိတ်ႉ၊ ၵမ်ႈၽွင်ႈ ငေႃးသေၶူၼ်ႁူဝ်ၼူတ်ႈၼိတ်ႉ လိမ်ႇလွမ်ၼႆ။ မိူဝ်ႈတႄႇၶူၼ်ႁူဝ် ပေႃးသိုဝ်ႉဢူႈမႄႈၵိူတ်ႇပၼ် သမ်ႉၸူးပိူၼ်ႈၵႂႃႇဢဝ်ၾႆးလိူတ်ႇလိူတ်ႇလူင်းမႃးတတ်း ႁႂ်ႈဢဝ်ငေႃးၶုၼ်တူၼ်ၶၢၼ်တၢၼ်ႇပႆလႄႈၵေႃႈမႄႈ။ ၸွင်ႇမီးဢႃႈ မီးဢႃႈ။ ငိုၼ်းၵေႃႈသဵင်ႈႁေ ၵမ်းၼႆႉ ဢၼ်လိူတ်ႇဝူဝ်းဝူဝ်းလူင်ၵေႃႈ မႃးတတ်းၶူၼ်ႁူဝ်ႁဝ်းႁေ ဝၢႆးမႃး မႃးတူၺ်းပၢႆၶူၼ်ႁူဝ်ႁဝ်းၼႆႉ တႅၵ်ႇၵိင်ႇမႃး ပဵၼ်သွင်သၢမ်သဵၼ်ႈလူင်းဝႆႉ။ ၸွင်ႇမီးဢႃႈ မီး။ ၼၼ်ႉၼႃႇ ဢၼ်ႁဝ်းၵႂႃႇယိူင်ႈပိူၼ်ႈ ႁဝ်းၶႂ်ႈၶိုၼ်ႈယႂ်ႇ ႁဝ်းၶႂ်ႈၶိုတ်းၵၢပ်ႈ။ ၵမ်ႈၽွင်ႈ ငေႃးသေၶူၼ်ႁူဝ် ၼူတ်ႈၼိတ်ႉလိမ်ႇလွမ်၊ ၵမ်ႈၽွင်ႈ ယွမ်ႉသေတႃသွမ်ႇၶိတ်းမွင်ႉ ၼႆဝႃႈၵေႃႈမႅၼ်ႈၼႃႇ။ ဢူႈမႄႈပၼ်မႃး ပႆႇႁၢၼ်ႉၸႂ်ၵေႃႈမႅၼ်ႈ သမ်ႉၶိုၼ်းၵႂႃႇဢဝ်ဢၼ်ယွမ်ႉမၼ်းၼၼ်ႉ မႃးလုၺ်ႈသႂ်ႇ လုၺ်ႈသႂ်ႇ ၸွင်ႇမီး။ ၵမ်ႈၽွင်ႈ ယွမ်ႉသေတႃသွမ်ႇၶိတ်းမွင်ႉ၊ ၵမ်ႈၽွင်ႈ တိုဝ်းသေၶႅပ်းတိၼ် ပိၼ်ႈတွင်ႉသဵမ်ႈသွႆ ၼႆဝႃႈၼႆ။ ၶႅပ်းတိၼ် ပိၼ်ႈတွင်ႉသဵမ်ႈသွႆ ဢၼ်ဝႃႈၼႆႉ တွင်ႉမၼ်းၵေႃႈ မီးဢိတ်းဢွၼ်ႇၵူၺ်း၊ သူၼ်မၼ်းသမ်ႉ ယၢဝ်းယၢဝ်းႁိုဝ်ၼႆ မီးႁူဝ်ၶိုပ်ႈၸိူဝ်းၼႆႉဢႃႈ။ ၵူၼ်းမိူင်းႁဝ်း မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈပူၼ်ႉမႃး 30 ပီ 50 ပီ မိူဝ်ႈၼၼ်ႉၼႆႉ ၸွင်ႇပိူၼ်ႈယၢမ်ႈမီး ယၢမ်ႈမီး ပိူၼ်ႈတိုဝ်းၶႅပ်းတိၼ်ဢၼ်ၶႅမ်ႉၶႅမ်ႉၵူၺ်း။ ၵမ်းၼႆႉ ဢဝ်ပိူၼ်ႈၶိုတ်းၵၢပ်ႈၼႆႉ ဢဝ်ၵျွင်းပိူၼ်ႈတိုဝ်းၶႅပ်းတိၼ်သူၼ်သုင်လူင်ၼႆ ႁဝ်းၵေႃႈပတ်ႉၸွမ်းပိူၼ်ႈၼႃႇ။ ၵူၼ်းမိူင်းႁဝ်းမီး ဢၼ်ပႆႇမေႃတိုဝ်းမၼ်း မိူဝ်ႈလဵဝ် ၸိူဝ်းၵူၼ်းထဝ်ႈ ပၼ်ၶဝ်တိုဝ်းတူၺ်းလေႃႇ ၶဝ်မေႃၵႂႃႇဢဝ်ၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်ႈၽွင်ႈ တိုဝ်းသေ ၶႅပ်းတိၼ် ပိၼ်ႈတွင်ႉ သဵမ်ႈသွႆ ယၢင်ႈပွႆႇ ယႅင်ႇယႄႈၼႆ ပေႃးၶဝ်ပႆပူၼ်ႉ ၵူၼ်းယႅင်ႇယႄႈၼႃႇ ၵေႃႈမႆႈၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ၊ ၸွင်ႇယၢမ်ႈႁၼ်။ ယၢင်ႈပွႆႇ ယႅင်ႇယႄႈ တိပ်ႇႁႄႈႁူဝ်ၶဝ်ႇၼႆဝႃႈ။ ၵေႃႈမႆႈ ပွႆးမိူင်းႁဝ်းၵေႃႈ ၼမ်ဝႃႈၼမ်ဢႃႈ။ ၵူၼ်းၶႂ်ႈၶိုတ်းၵၢပ်ႈၵေႃႈ ၼမ်ၼႃႇ၊ သႅင်ႇယဵပ်ႉၶူဝ်းၼမ်ၼႃႇ၊ ဢလႃးၵေႃႈ မႃးယဵပ်ႉၼႆႉ ဢမ်ႇပေႉလႆႈဢေႃႈ။ ပေႃးယဵပ်ႉဢမ်ႇပေႉဢေႃႈ ပေႃးၼႆၵေႃႈ ပိူၼ်ႈႁၢမ်ႈဝႃႈ ဝၼ်းၼႆႉ ႁဝ်းလူဝ်ႇလႆႈ လႆႈ ၶဝ်ၵေႃႈယဵပ်ႉပၼ် ဢမ်ႇတၼ်းယဝ်ႉလီ။ ပေႃးဢမ်ႇတၼ်းယဝ်ႉလီ မႃးတူၺ်း သိၼ်ႈတူင်ႇၵေႃႈ သိၵ်ႇသိၵ်ႇႁေ ၵမ်းၼႆႉ ပေႃးယၢင်ႈ ပေႃးဝႅၼ်ယၢင်ႈ ဝႅၼ်ယၢင်ႈၼႆ ယၢင်ႈပွႆႇယႅင်ႇယႄႈ တိပ်ႇႁႄႈႁူဝ်ၶဝ်ႇၼႆ ႁၼ်ထိုင်ႁူဝ်ၶဝ်ႇၼႆဝႃႈ ၸရေးတႅမ်ႈတႄႉ။ ၸွင်ႇမီးႁႃႉ ဢမ်ႇမီးဢႃႈ။ တိပ်ႇႁႄႈႁူဝ်ၶဝ်ႇ ပဝ်ႇႁၢင်ႈတၵ်းၽူင်း တီႉႁၢင်ႈတၵ်းပွင်ၼႆဝႃႈ။ ပေႃးပဝ်ႇၵေႃႈ ဢၢပ်ႈတေၽူင်ႉ၊ ပေႃးတီႉၵေႃႈ ပေႃးတၼ်းတေပွင်ၼႆ။ ယွၼ်ႉသင်ၼႆ မိူဝ်ႈၵူႈပွၵ်ႈၼႆႉ ၵူၼ်းမိူင်းႁဝ်း ပိူၼ်ႈၼုင်ႈ ဢၼ်ဝႃႈ ပိူၼ်ႈၼုင်ႈပိူၼ်ႈဝႆၼႆႉ ပိူၼ်ႈႁူမ်ႇၶႅမ်ႉၼႃႇ။ မိူဝ်ႈလဵဝ်ၼႆႉ ပေႃးပဝ်ႇ ပေႃးတၼ်းႁၢမ်ႈတေၽူင်ႉ၊ ပေႃးတီႉ ပေႃးတၼ်းတေပွင်ၼႆ ၽႅၼ်ႇၸႃႇ ဢၼ်ဝႃႈၼႆႉ ႁၼ်ပႃးၼိူဝ်ႉ ပေႃးၶၢဝ်သလူတ်ႇၼႆလူး။ မီးႁႃႉ ဢမ်ႇမီးဢႃႈ။ ၸရေးတႅမ်ႈ။ ၽႂ်တႅမ်ႈ၊ ၸရေးတႅမ်ႈမၼ်းၼႆႉၼႃႇ။ ပဝ်ႇႁၢင်ႈတၵ်းၽူင်း တီႉႁၢင်ႈတၵ်းပွင် ၶၢဝ်ၶွင်ႇၼွတ်ႈႁၢင်ႈ ၶိုၵ်ႉၼုမ်ႇထူၼ်ႈ ၼႃႈဢူၼ်ႈမီးမႂ်ႇၼႆ။ တီႈတႄႉမၼ်းၼႆႉ မေႃလိၵ်ႈၼႆႉမၼ်းဝႃႈ ၸၢဝ်းၶိူဝ်းတႆးႁဝ်းၼႆႉဝႃႈ ယူႇတီႈလႂ် မိူင်းလႂ် ထုင်ႉလႂ် ဝဵင်းလႂ်ၵေႃႈယဝ်ႉဝႃႈ သႃႇၼိူဝ်ႉၼႆႉ ၶၢဝ်ၵေႃႈ ဢမ်ႇၸႂ်ႈဝႃႈၶၢဝ်ၽိူၵ်ႇ ဢမ်ႇၸႂ်ႈဝႃႈၶၢဝ်ၽိူၵ်ႇ ဢိူၼ်းတိူၼ်းမဵဝ်းၼၼ်ႉ မၼ်းယင်းတိုၵ်ႉၶၢဝ်သႂ်။ ၶၢဝ်မဵဝ်းႁိုဝ်ၵေႃႈ ၶၢဝ်သႂ်။ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ႁၢင်ႈလီၼႃႇဝႃႈ။ ပေႃးႁဝ်းၶိုၼ်းဢဝ်ၶူဝ်းၾိင်ႈငႄႈၾိင်ႈထုင်းႁဝ်းသႂ်ႇပၼ်ပုၼ်ႉၼႆ တၢင်းႁၢင်ႈလီၼႆႉ ၶႅၼ်းတေတိူဝ်းႁႃႉ ဢမ်ႇတိူဝ်းဢႃႈ။ ၶႅၼ်းတေတိူဝ်းမႃး။ ၸင်ႇဝႃႈ မေႃလိၵ်ႈၶဝ် မေႃၵႂၢမ်းၶဝ် မိူဝ်ႈၵူႈပွၵ်ႈၵေႃႈ ပိူၼ်ႈဝႃႈ ၸၢဝ်းတႆးၼႆႉ မၼ်းပဵၼ်ၶႆးသိူဝ်ၶိူဝ်းသၢင်။ ၶႆးသိူဝ်ၶိူဝ်းသၢင်ၵေႃႈ ၶိူဝ်းသၢင် ၸႂ်ႈၶိူဝ်းသၢင် ၶိူဝ်းၶုၼ်သၢင်လူင်းတႄႇၼၼ်ႉၼႃႇ။ တႄႉဝႃႈ မၼ်းႁၢင်ႈလီၼႃႇ သႃႇၼိူဝ်ႉၼႆႉ လမ်ၵေႃႈ မၼ်းၸႂ်ႈဝႃႈလမ်ၽိုတ်ႉၽိုတ်ႉ ဢမ်ႇၸႂ်ႈဝႃႈလမ်ၵမ်ႇဢိုတ်ႇတိုတ်ႇမဵဝ်းၼၼ်ႉ။ မၼ်းသမ်ႉလမ်မဵဝ်းႁိုဝ်လႃႇၼႆ လမ်ပွႆး။ လမ်မဵဝ်းႁိုဝ်။ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ လမ်ပွႆးၼႆႉ ထၢင်ႇႁၢင်ႈႁိုဝ် လမ်ပိူၼ်ႈၸွႆးတင်းမိူင်းဝႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၼႃႈဢူၼ်ႈမီးမႂ်ႇၼႆ ၵမ်းၼႆႉ တူဝ်ၶိင်းၼိူဝ်ႉၼင်ၵေႃႈ ႁၢင်ႈလီယဝ်ႉ သမ်ႉမီးမႂ်ႇၼႆ မီးမႂ်ႇၼႃႈ မီးမွၵ်ႇၼႃႈထႅင်ႈႁေၵွၼ်ႇဝႃႈၼႆ။ မီးဢီႈသင်ထႅင်ႈ။ ၸွင်ႇႁၢင်ႈလီဢမ်ႇႁၢင်ႈလီ။ ႁၢင်ႈလီတၢၼ်ႇၼႆႉဢႃႈ။ ပေႃးႁဝ်းဢဝ်ၶူဝ်းၾိင်ႈငႄႈၾိင်ႈထုင်းႁဝ်းသႂ်ႇပၼ်ပုၼ်ႉၼႆတႄႉ ဢႃး လူဝ်း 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 မႃးတူၺ်းၵေႃႉလႂ်ၵေႃႈ လဝ်းလုတ်းလုတ်း ၼုမ်ႇတုတ်းၼုတ်း ပီႈဢုတ်းတုတ်း ၽႂ်ႁၼ်ၵေႃႈ ပေႃးၶီႈလုတ်းၶီႈလတ်းလူင်းၵႂႃႇၼႆ ၼႆ မေႃလိၵ်ႈလႄႈ ၶဝ်ဝႃႈဝႆႉၸိူင်ႉၼႆလူး။ ၼႃႈဢူၼ်ႈမီးမႂ်ႇ လဝ်းၵႅမ်ႈလွၵ်းၶဵဝ်ႈငႃး သဵမ်ႈၶၢဝ်ၶျေႃးၼႆဝႃႈ။ လဝ်းႁၢင်ႈလီယဝ်ႉ ဢမ်ႇၵႃး သမ်ႉပႃးၵႅမ်ႈလွၵ်းထႅင်ႈႁေၼႆ ပႃးဢီႈသင်ထႅင်ႈ။ ပႃးၵႅမ်ႈလွၵ်းႁေ ဢမ်ႇၵႃး သမ်ႉပႃးၶဵဝ်ႈငႃးၵွပ်ႈထႅင်ႈႁေၵွၼ်ႇဝႃႈ။ လဝ်းၵႅမ်ႈလွၵ်းၶဵဝ်ႈငႃး သဵမ်ႈၶၢဝ်ၶျေႃး လေႃးထႅင်ႈ တႃမွႆးမိုၼ်းထိူင်းၼႆဝႃႈ။ တႃမွႆးမိုၼ်းထိူင်း ဢၼ်ဝႃႈတႄႉ မၼ်းပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၼႃႇ။ ႁဝ်းတႄႉ ႁဝ်းထၢင်ႇဝႃႈ ၶွင်ၵႆႉလၢႆႇတႃၶဝ်ၼႆႉၵေႃႈ ၶဝ်ၶႂ်ႈႁႂ်ႈၶူၼ်တႃဢွၼ်ႇၶဝ် ၵႃႈၼႆႉ ၼႆႉမွင်ႇၵုင်ႇငုင်ႇၵၢင်ႇငၢင်ႇၼႆ မၼ်းမီးၼႃႇၼေႃႈ။ ၵူၼ်းၸၢႆးတႄႉ ၵေႃႈဢမ်ႇသႂ်ႇၵႂႃႇ ၼၢင်းယိင်းၵႂႃႇႁဝ်းဝႃႈ ၼၢင်းယိင်းၵမ်ႈၼမ်ၼႆ ၶဝ်ၶိုၼ်းမႃးဢဝ်မီးၵဵၼ်ဢွၼ်ႇတၼ်းၼႆႉဢွၼ်ႇႁေ ၶႂ်ႈယႂ်ႇႁေ လႅမ်ႈၶၢင်းဢိတ်းၵႃႈ သဵၼ်ႈၶၢင်းဢိတ်းၵႃႈ ၶဝ်မႃးပၼ်ႇသႂ်ႇၵႃႈၼႆႉၶဝ်။ ၸွင်ႇမီးႁႃႉ ဢမ်ႇမီးဢႃႈ။ ၵမ်းၼႆႉ ပေႃးၶဝ်မႃးပၼ်ႇသႂ်ႇႁဝ်း မိူဝ်ႈၶဝ်လပ်းတႃၶဝ်ၵႂႃႇၼၼ်ႉၼႆ မၼ်းဢမ်ႇၵိုင်ႉၵၢင်ႉႁႅင်ႈၵမ်းလဵဝ်လူး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဢမ်ႇၵိုင်ႉၵၢင်ႉႁႅင်ႈၵမ်းလဵဝ် ၶဝ်မႃးမိုၼ်းတႃၶဝ်ၵေႃႈ မၼ်းၵႃႈလႆႈမိုၼ်းလွႆးလွႆးၵူၺ်းၼၼ်ႉ။ ၸႂ်ႈဢမ်ႇၸႂ်ႈတႄႉ ၽႂ်ႁူႉလႃႇၼေႃႈ။ ၸွင်ႇမီးႁႃႉ ဢမ်ႇမီးဢႃႈ။ ၼႃႈဢူၼ်ႈမီးမႆႈ လဝ်းၵႅမ်ႈ လွၵ်းၶဵဝ်ႈငႃး သဵမ်ႈၶၢဝ်ၶဵဝ် လေႃးထႅင်ႈ တႃမွႆႈမိုၼ်းထိူင်း သင်ယုမ်ႇၸူး မႆႉလၵ်းတင်ႈပၵ်းသိုဝ်ႈ ၶႄႁၢင်ႈတေလူမ်ႉ တိၵ်းၵိုင်ႇယူႇၼၼ်ႉ ၼႆဝႃႈၼႆ။ တၢင်းႁၢင်ႈလီသၢဝ်တႆးၼႆႉ ယုမ်ႇၸူးမႆႉလၵ်း ဢၼ်ပၵ်းသိုဝ်ႈပေႃးၵိုင်ႇဝႃႈ။ ၸွင်ႇဢၢပ်ႈမႅၼ်ႈၼႃႇ ဢမ်ႇဢၢပ်ႈမႅၼ်ႈၼႃႇ။ တႄႇဝႃႈ ႁဝ်းႁၢင်ႈလီတႄႉၼႃႇယဝ်ႉၼႆ ယႃႇပေၶႂ်ႈၶိုတ်းၵၢပ်ႈမိူၼ်ပိူၼ်ႈ။ ဢဝ်ၶူဝ်းၾိင်ႈငႄႈ ၾိင်ႈထုင်းႁဝ်းသႂ်ႇပၼ်ၼႆတႄႉ ပွင်ႇဝႃႈ ၾိင်ႈၶိူဝ်းႁဝ်းၵေႃႈ ၾိင်ႈထုင်းႁဝ်းၵေႃႈ ဢမ်ႇလူႉဢမ်ႇႁၢႆ ဢမ်ႇတူၵ်းတႅမ်ႇ ႁဝ်းထိင်း ၾိင်ႈႁဝ်းထုင်းႁဝ်းၵေႃႈပဵၼ် ၼႆဝႃႈ။ ၵွပ်ႈပိူဝ်ႈၼႆလႄႈ မီးတႃႁႂ်ႈမေႃတူၺ်း၊ မီးတႃႁႂ်ႈမေႃႁႅင်းၵေႃႈ တေလႆႈမေႃတူၺ်း ၾိင်ႈၽႂ်ထုင်းမၼ်း ၼႆၼႆၵေႃႈ ပေႃးႁဝ်းမေႃတူၺ်းႁေ ထိင်းၵႂႃႇ ပေႃးၼႆ ၵႃႈၶၼ်တေမီးႁႃႉ ဢမ်ႇမီးဢႃႈ။ ၶူဝ်းႁဝ်း ႁဝ်းဢမ်ႇယွင်ႈ ၸွင်ႇပိူၼ်ႈတေယွင်ႈ၊ ၶူဝ်းႁဝ်း ႁဝ်းဢမ်ႇၼုင်ႈ ၸွင်ႇပိူၼ်ႈတေၼုင်ႈ၊ ၾိင်ႈႁဝ်း ႁဝ်းဢမ်ႇထိင်း ၸွင်ႇပိူၼ်ႈတေထိင်း။ ၵွပ်ႈပိူဝ်ႈၼႆ မၢင်ၸိူဝ်းၼႆႉ မၼ်းၶဝ်ႈၸႂ်တူၺ်းၸိူင်းၵူၺ်း၊ လိၵ်ႈလၢႆးပၢႆပေႇၼႆႉ မၼ်းဢမ်ႇၶဝ်ႈၸႂ်တူၺ်း။ ၵွပ်ႈပိူဝ်ႈၼႆ မိူဝ်ႈႁဝ်းယင်းတိုၵ်ႉမီးၶၢဝ်းယၢမ်းယူႇၼႆႉၼႆ လိၵ်ႈလၢႆးပၢႆပေႇၵေႃႈ တေလႆႈၶတ်းၸႂ်တူၺ်းဢႃႈ ၵမ်းၼႆႉ။ ပေႃးႁဝ်းၶႂ်ႈလုၵ်ႈလၢၼ်ႁဝ်းတူၺ်းၼႆၵေႃႈ ၸိူဝ်းႁဝ်းပဵၼ်ၵူၼ်းလူင်ၼႆၵေႃႈ ႁဝ်းတေလႆႈမေႃဢွၼ်ၶဝ်တူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းတေလႆႈၼႄတၢင်းပၼ်ၶဝ် ႁဝ်းတေလႆႈဢွၼ်ၶဝ်ႁဵတ်း ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ပေႃးဝႃႈႁဝ်းဢွၼ်ၶဝ်တူၺ်း ၶဝ်ၵေႃႈၸွင်ႇတေမေႃတူၺ်း။ ပေႃးဢမ်ႇၸႂ်ႈၸိူင်ႉၼၼ်မႃး ပေႃးၼႆ ႁဝ်းမႃးတူၺ်းလုၵ်ႈဢွၼ်ႇၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽႂ်ၵေႃႈလႆႈ 24 ၸူဝ်ႈမူင်းဢႃႈလူး။ ပေႃးၽႂ်လႆႈ 24 ၸူဝ်ႈမူင်း ပေႃးပိၵ်ႉၵျွင်းဢဝ် ပေႃးၼႆ ၶဝ်ဢမ်ႇၽၢတ်ႇဢဝ်ၼႃႈထီႇဝီႇၶဝ် လိၵ်ႈၶဝ်တႄႉဢမ်ႇလူ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉမႃးတူၺ်းထီႇဝီႇႁေ တူၺ်းၸိူင်းႁေ ဢၼ်ၼၼ်ႉၼႃႇ တီႈတႄႉမၼ်းၼႆႉ တႆးၵေႃႉၸဝ်ႈဝႃႈဝႆႉ မၼ်းမီးလင်ႇၵႃႇမၼ်းၼႃႇ။ ပေႃးႁဝ်းလႆႈလင်ႇၵႃႇဢၼ်ၼႆႉၼႆ ၸိူင်းၼႆႉဢမ်ႇတၢပ်ႈလူဝ်ႇတူၺ်းဝႃႈ၊ ၸိူင်းၼႆႉၸွင်ႇလူဝ်ႇတူၺ်း။ မၼ်းပဵၼ်လင်ႇၵႃႇၽၢႆႇမၢၼ်ႈ ဝႃႈဝႆႉၸိူင်ႉႁိုဝ်လႃႇၼႆ ၵူဝ်းရီးယႃးၵႅင်ႇသႃႇၼႆဝႃႈ။ ဝႃႈႁိုဝ်ၵေႃႈ ၸိူင်းၵူဝ်းရီးယႃးၼႆႉ ပေႃးဢွၵ်ႇမႃးၵႃးလႂ်ၵေႃႈယဝ်ႉ ပေႃးဝႃႈၸၢႆးၸိူင်းမၼ်းပဵၼ်ယေႃးၵႃႇၵေႃႈ ၼၢင်းၸိူင်းမၼ်းပဵၼ်ယေႃးၵႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵူဝ်းရီးယႃးၵႅင်ႇသႃႇ ပမႃႇထမိၼ်းသႃး ဝႃႈၵေႃႈမႃး ၸိူင်းမၢၼ်ႈသမ်ႉ ၵမ်းၵမ်းၵိၼ်ၶဝ်ႈတိၵ်းတိၵ်း 1 မူင်းၵူၺ်း ၵိၼ်ပဵၼ်သၢမ်သီႇပွၵ်ႈဢိူဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၸိူဝ်းယၢမ်ႈတူၺ်းတေႁူႉ။ ၵူဝ်းရီးယႃးၵႅင်ႇသႃႇ ပမႃႇထမိၼ်းသႃး ယူဝ်းတယႃးလိၼ်ႇလူႉဢႃႈ။ ၸိူင်းထႆးသမ်ႉ ႁိမ်ၽူဝ်ႁိမ်မေးၵၼ်ႁေ ႁိမ်ၵၼ်ႁဵတ်းမေးၼွႆႉတိၵ်းတိၵ်းဝႃႈ။ ၸိုဝ်ႈဢမ်ႇၸႂ်ႈၽႂ်ႁူႉ ႁဝ်းၵေႃႈဢမ်ႇယၢမ်ႈတူၺ်း။ တႄႇဝႃႈ ၵူဝ်းရီးယႃးၵႅင်ႇသႃႇ ပမႃႇထမိၼ်းသႃး ယူဝ်းတယႃးလိၼ်ႇလူႉ တရုတ်လူစုကလဲ့စားချေရန် ဢၼ်ပဵၼ်ရၢၼ်ႇသူႇၶဝ်ၼႆႉ ၶဝ်ၵႂႃႇႁွမ်ႁႅင်းႁေၵေႃႈ ပေႃးဝႃႈ ဢဵၼ်ႁႅင်းၵူၼ်း ဢဵၼ်ႁႅင်းၶိူင်ႈၶဝ်ၼမ်ယဝ်ႉၼႆ ၶဝ်သမ်ႉၶိုၼ်းၵႂႃႇႁႃတိုၵ်း ရၢၼ်ႇသူႇၶဝ်ပဵၼ်ၽႂ် ႁဵတ်းၼႆဝႃႈၼႃႇ ၶႄႇၼႆႉ။ ပေႃးဢမ်ႇပေႉ ပိူၼ်ႈၵေႃႈပၢႆႈႁေ ပေႃးပၢႆႈယဝ်ႉ ပေႃးၼႆ ဢဵၼ်ႁႅင်းၵူၼ်း ဢဵၼ်ႁႅင်းၶိူင်ႈၶဝ်ၼမ်မႃး ပေႃးၼႆ ၶိုၼ်းၵႂႃႇတိုၵ်းပိူၼ်ႈႁေ ႁဵတ်းၼႆဝႃႈ။ တရုတ်လူစုကလဲ့စားချေရန် အမေရိကန်ပြန်ပေးဆွဲ ဝႃႈ။ ၵမ်းဝႃႈ ပြန်ပေးဆွဲ လုၵ်ႈဢွၼ်ႇဝႃႈ၊ ၵမ်းဝႃႈ ပြန်ပေးဆွဲ သထေးဝႃႈ၊ ၵမ်းဝႃႈ ပြန်ပေးဆွဲ သမ္မတၶဝ်ဝႃႈၼႆ ၸွင်ႇမီးႁႃႉ ဢမ်ႇမီးဢႃႈ။ အမေရိကန်ပြန်ပေးဆွဲ အိန္ဒိယအကတွဲ ဝႃႈၵမ်းၼႆႉ။ ပေႃးၵႃးၵလႃးၼႆ ပေႃးဢမ်ႇပႃးဢၼ်ၵႃႈၸွမ်းၵၼ်ႁေ မွၵ်ႈ 200-300 ၶိုၼ်ႈၼိူဝ်ပႆႇယဝ်ႉ။ တူၺ်းလႃႈ တိုၼ်းပႃးၵူႈၵႃးဢႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၼေႃႈ ပေႃးလႆႈဝွၵ်းဢၼ်ၼႆႉ ပေႃးလႆႈလင်ႇၵႃႇမၼ်းဢၼ်ၼႆႉ ပေႃးၼႆ ဢမ်ႇတၢပ်ႈတူၺ်းၵေႃႈလႆႈဢႃႈ ၼႆဝႃႈၼႆၼႃႇ။ တႄႇဝႃႈ ဢၼ်ႁဝ်းလူဝ်ႇတူၺ်းၼၼ်ႉၼႆႉ ယႃႇပေတူၺ်းၼႆၵေႃႈ ၽြႃးပဵၼ်ၸဝ်ႈၵေႃႈဢမ်ႇႁေႃး ၸဝ်ႈၶဝ်ၵေႃႈဢမ်ႇႁၢမ်ႈ။ ၵူၺ်းၵႃႈ ႁဝ်းတူၺ်းၼႆ ပိူၼ်ႈႁဵတ်းႁိုဝ်ၶိုၼ်ႈယႂ်ႇမႂ်ႇသုင် ပိူၼ်ႈႁဵတ်းႁိုဝ်ၽွမ်ႉသဵင်ပဵင်းပၢၵ်ႇၵၼ် ပိူၼ်ႈႁဵတ်းႁိုဝ်ၸွႆႈၵၼ် ပိူၼ်ႈႁဵတ်းႁိုဝ်ၵႅတ်ႇၶႄၵၼ်ၼႆ ႁဝ်းတေလႆႈမေႃယိူင်ႈဢၼ်လီမၼ်းၼေႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼႆလႄႈ ၽိူဝ်ႇတႃႇႁဝ်းတူၺ်းၼႆ တူၺ်းဢဝ်ၼႂ်းလိၵ်ႈၼႂ်းလၢႆးၽြႃးပဵၼ်ၸဝ်ႈ ဢဝ်သွၼ်တူဝ်သွၼ်ၸႂ် ဢဝ်သွၼ်လုၵ်ႈသွၼ်လၢင်းႁဝ်း ပေႃးၼႆ ၶႅၼ်းတေမီးၵႃႈၶၼ်ၼႃႇ မီးၵႃႈၶၼ်ၼႃႇ။ လုၵ်ႈႁဝ်းလၢၼ်ႁဝ်း ပႆႇမီးတၢင်းႁတ်း ပႆႇမီးတၢင်းယၢမ်ႈ ဢၼ်တူၺ်းလိၵ်ႈၼႆ ႁဝ်းတေလႆႈၶတ်းၸႂ်ႁႂ်ႈၶဝ်တူၺ်း။ 1 ဝၼ်းၼႆႉ ႁဝ်းတူၺ်းလႆႈ 15 မိၼိတ်ႉၵူၺ်းၵေႃႈ ၽွၼ်းလီၸွင်ႇမီးႁႃႉ ဢမ်ႇမီးဢႃႈ။ ၵွပ်ႈပိူဝ်ႈၼႆ မၢႆသွင် တေလႆႈမေႃႁဵတ်းသင်ၵေႃႈ မေႃတူၺ်းၼႆ။ ၵမ်းၼႆႉ မၢႆသၢမ်မႃး ဢဝ်ဢႃႈ။ မၢႆသၢမ်ၼႆႉ ဢီႈသင်ၵေႃႈ ၵႂႃႇတူၺ်းဢဝ်ၼႆ။ ဢဝ်ၼႆႉ တေလႆႈဢဝ်သင်လႃႇၼႆ ႁဝ်းမႃးတူၺ်းၵမ်းၼႆႉ တေလႆႈဢဝ်လွင်ႈလီသႂ်ႇၸႂ်ႁဝ်းဢႃႈ။ တေလႆႈဢဝ်ဢီႈသင်ၵေႃႈ တေလႆႈဢဝ်လွင်ႈလီသႂ်ႇၸႂ်ႁဝ်း။ ၵူၼ်းႁဝ်း ၵမ်ႈၼမ်ၵမ်ႈၼမ်ၼႆႉ တႃႇတေဢဝ်လွင်ႈလီသႂ်ႇၸႂ်ၼႆႉ မၼ်းယၢပ်ႇၼႃႇ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးၵႂႃႇငိၼ်းပိူၼ်ႈယုၵ်ႉယွင်ႈႁဝ်းၼႆ ပေႃးၸူမ်းၵႃႈႁိုဝ်၊ ပေႃးလႃႇႁဝ်း ပေႃးၼႆတႄႉ ဢလူဝ်း ၾႆးတေႃးသလုၵ်ႉတင်းတူဝ်။ ၸွင်ႇၸႂ်ႈ ဢမ်ႇၸႂ်ႈ။ ဢၼ်ၼႆႉဢႃႈ ပေႃးဝႃႈႁဝ်းပဵၼ်တေႃးသ မေႃးႁမႃးၼႆ တီႈတႅၵ်ႈမၼ်း ႁဝ်းၸႂ်လမ်တေႃႇၵူၼ်းၵေႃႉၼၼ်ႉ၊ ၵူၼ်းၵေႃႉဢၼ်ႁဝ်းၸႂ်လမ်တေႃႇမၼ်းၼၼ်ႉၼႆ ၸွင်ႇမၼ်းတေမႆႈ။ ဢၼ်တေမႆႈၼႆႉ ပဵၼ်ၽႂ်။ ပဵၼ်ၸဝ်ႈၵဝ်ႇၼႆႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼႆ ပေႃးႁဝ်းမေႃဢဝ်လွင်ႈလီသႂ်ႇၸႂ်ႁဝ်းၼႆ ပိူၼ်ႈပႆႇမႆႈ ႁဝ်းမႆႈဢွၼ်တၢင်းဢႃႈ။ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈၸင်ႇဝႃႈ တေႃးသၼႆႉ ၸဝ်ႈၵဝ်ႇၵေႃႈလႆႈမႆႈႁေ ၵူၼ်းႁိမ်းႁွမ်းႁဝ်းၵေႃႈ ၸွင်ႇလႆႈမႆႈႁႃႉ ဢမ်ႇလႆႈမႆႈဢႃႈ။ ႁဝ်းပဵၼ်လုၵ်ႈပဵၼ်လၢင်း ဢူႈမႄႈႁဝ်းဢွၵ်ႇတေႃးသ မေႃးႁ လုၵ်ႈလၢင်းဢမ်ႇမႆႈဢႃႈ။ ၵမ်းၼႆႉ ပဵၼ်ၽူဝ်ပဵၼ်မေးၵၼ် ၵေႃႉပဵၼ်ၸဝ်ႈပဵၼ်ၽူဝ် ဢွၵ်ႇတေႃးသ ၼၢင်းမေးဢမ်ႇမႆႈဢႃႈ။ မႆႈဢႃႈ။ ယူႇၸမ်ၽႂ်ၵေႃႈ ၸွင်ႇလႆႈၵတ်းယဵၼ် လႆႈၵတ်းယဵၼ်။ ၵမ်းၼႆႉ ပေႃးဝႃႈၵူၼ်းဢၼ်တေႃးသယႂ်ႇၼၼ်ႉၼႆ ၵူၼ်းႁၵ်ႉၶဝ်ၵေႃႈ ၸွင်ႇလိူင်ႇ လိူင်ႇ။ ၵႂၢမ်းတႆးႁဝ်း ပိူၼ်ႈဝႃႈဝႆႉ ၶွင်ဢွၼ်ၵၼ်ဝႃႈၸွမ်း တေႃးသၼႆႉၶဵၼ်ၼမ် ၵေႃႉႁၵ်ႉၸမ်ၸႂ်ၵေႃႈၸၢင်ႈပၢႆႈ တေႃးသၼႆႉၶဵၼ်ၼမ် ၵေႃႉႁၵ်ႉၸမ်ၸႂ်ၵေႃႈၸၢင်ႈပၢႆႈ။ ပေႃးမီးတေႃးသၼႆႉ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ၽြႃးပဵၼ်ၸဝ်ႈၵေႃႈ ၸွင်ႇႁေႃးဝႃႈ ပေႃးမီးတေႃးသၼႆႉ မၼ်းလီဢိူဝ်ႈၼႆ ၸွင်ႇတွၼ်ႉႁေႃးဝႃႈ တွၼ်ႉႁေႃးႁေ ပေႃးတေႃးသၼႆႉ ဢမ်ႇဢွၼ်လီ ဢဝ်တၢင်းၶီသႂ်ႇႁၢင်ႈႁဝ်းၵူၺ်းၼႆ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉဝႃႈၸိူင်ႉၼႆ။ ၵွပ်ႈပိူဝ်ႈၼႆ ႁဝ်းႁူႉဝႃႈ ၵမ်းၼႆႉ တေႃးသမၼ်းလီၼႆ ၸွင်ႇလီဢဝ်သႂ်ႇၸႂ် လီဢဝ်သႂ်ႇၸႂ်။ ႁဝ်းၵႂႃႇႁၼ်ဢၼ်လႂ်ၵေႃႈ ဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ် ဢမ်ႇထုၵ်ႇႁူ ဢမ်ႇမႅၼ်ႈတႃ ႁဝ်းမႃးပဵၼ်တေႃးသတိၵ်းတိၵ်းၼႆ ၸဝ်ႈၵဝ်ႇၵေႃႈ လႆႈမႆႈလႆႈလိူတ်ႇႁေ ၵႃႈၵမ်းၼႆႉ ပိူင်တႅၵ်ႈမၼ်းသမ်ႉ မိူၼ်ၸိူင်ႉႁိုဝ်လႃႇၼႆ မၼ်းမိူၼ်ပုင်းယုၵ်းယၢၵ်ႈၼၼ်ႉၼႃႇ။ ပုင်းဢီႈသင်ၵေႃႈ ပုင်းယုၵ်းယၢၵ်ႈ ၵူၺ်ႇယုၵ်းယၢၵ်ႈၼႆႉ ၸွင်ႇယၢမ်ႈႁၼ်။ ပိူၼ်ႈသႂ်ႇဢၼ်လီဢႃႈ ပိူၼ်ႈသႂ်ႇဢၼ်လီဢႃႈ။ ၵမ်းၼႆႉၵေႃႈ ႁၼ်ဢိတ်းၵေႃႈပဵၼ်တေႃးသ ႁၼ်ဢွၼ်ႇၵေႃႈပဵၼ်တေႃးသ ငိၼ်းၵႂၢမ်းဢိတ်းၵေႃႈပဵၼ်တေႃးသ ငိၼ်းၵႂၢမ်းဢွၼ်ႇၵေႃႈပဵၼ်တေႃးသ ပေႃးၼႆ ၼႂ်းၼႆႉၵေႃႈ တေပဵၼ်ၸႂ်ပုင်းၵူၺ်ႇယုၵ်းယၢၵ်ႈႁႃႉ တေပဵၼ်ၸႂ်ပုင်းဢၼ်လီဢႃႈ။ ၸွင်ႇၶႂ်ႈပဵၼ်ၸႂ်ပုင်းၵူၺ်ႇယုၵ်းယၢၵ်ႈ။ ပေႃးဢမ်ႇၶႂ်ႈပဵၼ်ၸႂ်ပုင်းၵူၺ်ႇယုၵ်းယၢၵ်ႈၼႆ ၼႂ်းၸႂ်ႁဝ်းၼၼ်ႉ တေလႆႈဝႆႉဢၼ်လီဢႃႈ တေလႆႈဝႆႉဢၼ်လီဢႃႈ။ ပေႃးတေလႆႈဝႆႉဢၼ်လီၼႆ တေလႆႈဝႆႉတေႃးသႁႃႉ တေလႆႈဝႆႉမဵတ်ႉတႃႇႁႃႉ။ ၸွင်ႇပွင်ႇၸႂ်။ တၢင်းလင်ၸိူဝ်းၼၼ်ႉ ပွင်ႇၸႂ်ဢေႃႈ။ ၵူဝ်ပွင်ႇၸႂ်ႁေ ငဝ်ၼွၼ်းဢူႈႁိုဝ်ၼႆၵေႃႈ ထၢမ်ဝႃႈ မၢႆသွင်ၼႆႉ တေလႆႈမေႃဢဝ်ၼႆႉ ဢဝ်သင်လႃႇၼႆ ဢဝ်မဵတ်ႉတႃႇသႂ်ႇၸႂ်။ ဢဝ်မဵတ်ႉတႃႇဝႆႉတီႈလႂ်။ ပေႃးႁဝ်းမီးမဵတ်ႉတႃႇၼႆ ၸႂ်ႁဝ်းၵတ်းယဵၼ်ၼႃႇ ဢမ်ႇၵတ်းယဵၼ်ၼႃႇ။ ၵတ်းယဵၼ်ဢဝ်။ မၢႆၼိုင်ႈ မေႃဢဝ် ဢၼ်ဝႃႈၼႆႉ တေလႆႈမေႃဢဝ်မဵတ်ႉတႃႇဝႆႉၼႂ်းၸႂ်ၼႆ။ ၵမ်းၼႆႉ ထႅင်ႈဢၼ်ၼိုင်ႈ တေလႆႈမေႃဢဝ် ဢၼ်ဝႃႈၼၼ်ႉ လူဝ်ႇလႆႈမေႃဢဝ်သင်ထႅင်ႈလႃႇၼႆ ဢဝ်ၽူဝ်ဢဝ်မေးၵေႃႈ လွင်ႈယႂ်ႇၼႆ။ ၸွင်ႇလွင်ႈယႂ်ႇႁႃႉ ဢမ်ႇလွင်ႈယႂ်ႇႁႃႉ။ ႁဵတ်းႁိုဝ်လႄႈ သမ်ႉဝႃႈလွင်ႈယႂ်ႇလႃႇၼႆ ၵၢပ်ႈပၢၼ်ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ဢၼ်ၶိုတ်းၵၢပ်ႈႁဝ်းဝႃႈၵႂႃႇမိူဝ်ႈၵႆႈၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈတေဢဝ်ၵၼ်ၼႆ ပၢၼ်ပူႇပၢၼ်မွၼ်ႇ ပၢၼ်ဢူႈပၢၼ်မႄႈႁဝ်းၼႆႉ ပိူၼ်ႈလႆႈပၼ်ၶၢဝ်းယၢမ်းမၼ်း တီႈဢေႇမၼ်း 3 ပီ 5 ပီ မိူဝ်ႈၵူႈပွၵ်ႈ။ မိူဝ်ႈလဵဝ်ၼႆႉ ၸွင်ႇလႆႈပၼ်ၶၢဝ်းယၢမ်းၸိူင်ႉၼၼ်၊ လႆႈပၼ်ၶၢဝ်းယၢမ်းၸိူင်ႉၼၼ်၊ လႆႈပၼ်ၶၢဝ်းယၢမ်းဢွၼ်ႇ သၵ်းၵၢၼ်ႉပၢႆးငွႆး ၼွၵ်ႈၼဵၵ်းၼွၵ်ႈၼႅၵ်းၼႂ်းမႅတ်ႉသဵၼ်ႇၵျႃႇ ႁႂ်ႈၵလၢင်းၼႆ ထိုင်ၵႂႃႇ။ ၸွင်ႇၸႂ်ႈ၊ ၼဵၵ်းၼွၵ်ႈၼဵၵ်းၼႅၵ်း ႁႂ်ႈပွႆႇလူင်းၶဝ်ႈၵႂႃႇၼႂ်းဝီႇၶျႅတ်ႉ ပွႆႇလူင်းၶဝ်ႈၵႂႃႇၼႂ်းလၢႆး။ ႁဵတ်းၼႆၵေႃႈ ၶိုၼ်းမႃးဢဝ်ၵႅမ်ႇမရႃႇ 360 လူင်း ထၢႆႇႁႂ်ႈသူင်ႇႁၢင်ႈၸူးၵၼ်ႁေ ဢေႃႈ ၼႆႉလဝ်ႈဢိူဝ်ႈ ၸႂ်လဝ်ႈဢမ်ႇလဝ်ႈဢမ်ႇႁူႉ။ ၸွင်ႇၸႂ်ႈဢမ်ႇၸႂ်ႈ။ တူၺ်းႁၢင်ႈၽၢင်တၢင်းၼွၵ်ႈမၼ်း ႁၢင်ႈလီၵူၺ်း ၸႂ်မၼ်းပဵၼ်ႁိုဝ်ဢမ်ႇႁူႉၼႆ တေယူႇၸွမ်းၵၼ်လႆႈႁႃႉ ဢမ်ႇလႆႈႁႃႉ။ ဢမ်ႇလႆႈ။ ၵမ်းၼႆႉ ၽႃႇသႃႇၶဝ်သမ်ႉပဵၼ်ၽႃႇသႃႇမဵဝ်းႁိုဝ် ၽႃႇသႃႇႁဝ်းသမ်ႉပဵၼ်ၽႃႇသႃႇမဵဝ်းႁိုဝ်ၼႆ ၽႃႇသႃႇမိူၼ်ၵၼ်မႃးယူႇၸွမ်းၵၼ်ၵေႃႈ တၢင်းၵတ်းယဵၼ်ၸႂ်ၸွင်ႇတေမီးလႆႈ။ မီးလႆႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၶႂ်ႈၵတ်းယဵၼ်ၸႂ်ၼႆ လွင်ႈတႄႇၼႃႈႁိူၼ်းတႃယေး လွင်ႈပဵၼ်မေးပဵၼ်ၽူဝ်ၼႆႉၵေႃႈ တေလႆႈမေႃဢဝ်ၶၢဝ်းယၢမ်း တေလႆႈမေႃပၼ်ၶၢဝ်းယၢမ်းႁေ ႁႂ်ႈႁူႉၸႂ်ၵၼ်လီလီၼႆဝႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁူႉၸႂ်ၵၼ်လီ 3 ပီ 5 ပီၼႆႉ ပိူၼ်ႈႁူႉဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ၵူၼ်းၵေႃႉၼႆႉ မၼ်းမီးတၢင်းယၢမ်ႈၸိူင်ႉႁိုဝ်၊ မၼ်းမေႃလုတ်ႇယႃႈႁႃႉ၊ မၼ်းမေႃလုတ်ႇလႅၼ်းယႃႈႁႃႉ၊ မၼ်းမေႃၵိၼ်လဝ်ႈႁႃႉ။ ပိူၼ်ႈတူၺ်း ပိူၼ်ႈႁူႉ။ ၵၢပ်ႈပၢၼ်မိူဝ်ႈလဵဝ် မၼ်းဢမ်ႇႁူႉလႆႈလူး။ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းၵႂႃႇထူပ်းၵၼ် ၵႂႃႇၵိၼ်ၼမ်ႉၼဵင်ႈၵၼ်ၼႆၼေႃႈ။ ၵူၼ်းၸၢႆးမေႃၵိၼ်လဝ်ႈၵေႃႈယဝ်ႉ ပေႃးဝႃႈမၼ်းတေၵႂႃႇၸူးသၢဝ် မၼ်းတေႁႂ်ႈႁတ်းၵိၼ်ၵႂႃႇ။ ဢမ်ႇႁတ်းၵိၼ်ၵႂႃႇႁေ ဢမ်ႇၵႃး သမ်ႉဝႃႈသိုဝ်ႉၼမ်ႉႁွမ်မႃး သၢတ်ႇသႂ်ႇ သၢတ်ႇသႂ်ႇ ႁဵတ်းၼႆထႅင်ႈၵွၼ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၵႂႃႇထူပ်းမႃး ပေႃးၼႆ ၶႂ်ႈၵိၼ်ၵေႃႈၵိၼ်ၵမ်းၼႆႉ ၸွင်ႇႁဝ်းႁၼ်ၸွမ်းဢႃႈ။ ႁၼ်ဢႃႈ။ ဢူဝ်ႈ ပေႃးပဵၼ်ၸိူင်ႉၼၼ်မႃး ဢဝ်ၵၼ်မႃး ၵမ်းၼႆႉ ပေႃးဢဝ်ၵၼ်မႃး ၵွႆးယူႇၵွႆး တၢင်းယၢမ်ႈၼႆႉ မၼ်းသိမ်းလႆႈဢဝ်လူး။ ၸွင်ႇတေသိမ်းလႆႈႁိုင်။ မိူဝ်ႈတႄႇၼႆႉ မၼ်းႁၼ်လၵ်ႉၵိၼ်ၵႆၵႆဢႃႈ။ ၵူၺ်းၵႃႈဝႃႈ ၵွႆးယူႇၵွႆး လၵ်ႉၵိၼ်ၵႆၵႆၵေႃႈ မိူၼ်ၸႂ်မႃး ပေႃးၼႆ တႃႇၽၢႆႇၼႃႈမေးမၼ်းၼၼ်ႉၼႃႇ။ ပေႃးၵိၼ်ၽၢႆႇၼႃႈမေးမၼ်းမႃး မိူဝ်ႈႁဝ်းပႆႇဢဝ်ၵၼ်ႁႅင်း လႅၼ်းယႃႈၵေႃႈ သူဢမ်ႇမေႃလုတ်ႇ၊ လဝ်ႈၵေႃႈ သူဢမ်ႇမေႃၵိၼ်၊ မိူဝ်ႈလဵဝ်ၼႆႉ ပဵၵ်ႉၵိၼ်လူင်းၵႂႃႇ ၵူႈမဵဝ်းၵူႈမဵဝ်းလႃႈ၊ မႃတၢႆၸႃႉမႂ်းႁႃႉ ႁဵတ်းၼႆမႃးၼႃႇ ၵမ်းၼႆႉၼႃႇ။ ပေႃးပဵၼ်ၸိူင်ႉၼၼ်မႃး ၵဝ်ၵမ်းမႂ်းၵမ်း ပေႃးၼႆၵေႃႈ မႂ်းဢမ်ႇလီၵေႃႈ ပႅတ်ႈဢိူဝ်ႈ ႁၢမ်ႈႁဵတ်းၼႆၵေႃႈ မႃးတူၺ်းလုၵ်ႈဢွၼ်ႇ 19၊ 20၊ 30 လူင်းပႃႈတႂ်ႈမႃးၼႆႉ မိူင်းႁဝ်း မႄႈႁၢင်ႉ ပေႃႈႁၢင်ႉ ၸွင်ႇၼမ်ဢမ်ႇၼမ်ဢႃႈ။ မိူဝ်ႈၵူႈပွၵ်ႈမၼ်းမီးလူင် မီးၵေႃႈၵႆၵႆမီးၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈသင်ၼႆ ပိူၼ်ႈႁူႉၸႂ်ၵၼ် ပိူၼ်ႈႁဵတ်းသင်ၵေႃႈ ၼႆၵေႃႈ ပေႃးႁဝ်းမေႃဢဝ်ၼႆၵေႃႈ ပီႈၼွင်ႉၸိူဝ်ႉၶိူဝ်းႁဝ်းၵေႃႈ လႆႈၵတ်းယဵၼ်ၸႂ်ႁေ တူဝ်ၸဝ်ႈၵဝ်ႇႁဝ်းၵေႃႈ လႆႈၵတ်းယဵၼ်ၸႂ်။ ႁဝ်းၶႂ်ႈႁဵတ်းၵၢၼ်လီၼႆၵေႃႈ ႁဝ်းလႆႈႁဵတ်းလွတ်ႈလွတ်ႈလႅဝ်းလႅဝ်း ပေႃးၸိူဝ်ႉၶိူဝ်းၽႃႇသႃႇ သႃႇသၼႃႇႁဝ်းမိူၼ်ၵၼ် ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼႆ ၼႆၵေႃႈ ႁဝ်းလႆႈမေႃဢဝ် ၼႆဝႃႈၼႆၼႃႇ။ ၵေႃႈၼႆ မၢႆသီႇမႃး ဢဝ်ယဝ်ႉၼႆ သမ်ႉတေလႆႈမေႃႁဵတ်းသင် လူဝ်ႇမေႃတၢႆဝႃႈ လူဝ်ႇမေႃႁဵတ်းသင်ၵေႃႈ လူဝ်ႇမေႃတၢႆ။ ၵူၼ်းႁဝ်းၵိူတ်ႇမႃးပဵၼ်ၵူၼ်းမိူၼ်ၵၼ်ၵူႈၵေႃႉ တၢင်းတၢႆၼႆႉ ၸိူဝ်းႁဝ်းႁႃးၼႆႉ တေလႆႈထူပ်းၺႃးၵူႈၵေႃႉၼႆႉ ၸွင်ႇတေလႆႈထူပ်းဢႃႈ ဢမ်ႇလႆႈထူပ်းဢႃႈ။ ထႅင်ႈပၢၵ်ႇပီမႃး တင်းၸဝ်ႈၸၢင်းဢုတၶႁေ တင်းယေႃးၵီႇႁဝ်းၶဝ်ႁေ ႁဝ်းၶိုၼ်းမႃးထူပ်းၵၼ်တီႈၵျွင်းမႁႃႇပေႃးထိၼႆႉ ထႅင်ႈလၢႆပီ ပၢၵ်ႇပီ ထႅင်ႈၵႃႈႁိုဝ်ၵေႃႈ ၸိူဝ်းဢၼ်တေမႃး ႁဝ်းဢွၼ်ၵၼ်ယုၵ်ႉမိုဝ်းတူၺ်းလူး ၸွင်ႇတေမႃးလႆႈ ၵႂႃႇလႂ်သဵင်ႈဢဝ်။ တႄႇဝႃႈ တေတၢႆဢိူဝ်ႈၼႆ ႁူႉၵူႈၵေႃႉဢႃႈ ဢမ်ႇႁူႉၵူႈၵေႃႉဢႃႈ။ ႁဝ်းလႆႈၶၼ်ႇထႃႇမႃးၼႆႉ မၼ်းပဵၼ်ၶၼ်ႇထႃႇတူဝ်တၢႆဢိူဝ်ႈၼႆၵေႃႈ ၸွင်ႇႁူႉၵူႈၵေႃႉဢႃႈ ဢမ်ႇႁူႉၵူႈၵေႃႉဢႃႈ။ ႁူႉယဝ်ႉၼႆ မၼ်းတေတၢႆၼႆ ႁဝ်းႁူႉယဝ်ႉ။ ၵူၺ်းၵႃႈ ၼင်ႇႁိုဝ်တေမေႃတၢႆၼၼ်ႉၼေႃႈ ဢၼ်ႁဝ်းလူဝ်ႇႁူႉထႅင်ႈၵမ်းၼႆႉ တေလႆႈႁူႉမဵဝ်းႁိုဝ်။ ၵူၼ်းမၢင်ၸိူဝ်းမေႃတၢႆ ၸွင်ႇမေႃတၢႆ မေႃတၢႆၸိူင်ႉႁိုဝ်လႃႇ မႃးတူၺ်း တူဝ်တႅတ်ႈၽႃႈ ၼႃႈတႅတ်ႈမွၼ် ၶႅၼ်ၶွၼ်ၵူၺ်း ယုၵ်ႉၵေႃႈဢမ်ႇလႆႈ ၶဝ်ႈၵေႃႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် တေတၢႆၵေႃႈဢမ်ႇတၢႆ မဵဝ်းၼၼ်ႉၼႃႇ။ ၸဝ်ႈယၢမ်ႈႁၼ်ၼေႃႈ။ တေတၢႆဢမ်ႇတၢႆၼႆ ႁဵတ်းႁိုဝ်လႃႇ။ လုၵ်ႈၸၢႆးလူင်ၵႂႃႇမိူင်းထႆးပႆမႃး။ မွင်းလုၵ်ႈယိင်းလုၵ်ႈၸၢႆး ဢၼ်ၵႂႃႇမီးယူႇၵႆၵႆၵေႃႈမႆႈ မဵဝ်းလုၵ်ႈယိင်းလုၵ်ႈၸၢႆး ဢၼ်ဝႃႈၼႆႉ ၵမ်ႈၼမ်ၵမ်ႈၼမ်ၼႆႉ ဢူႈသူဢမ်ႇယူႇလီဢိူဝ်ႈၸၢႆး မႄႈသူဢမ်ႇယူႇလီဢိူဝ်ႈၸၢႆး မႃးလႄႈ ပေႃးဝႃႈၼႆ ဢေႃႈ ၶႃႈတေမႃးယဝ်ႉ ပေႃးၼႆ မွၵ်ႈလိူၼ်ၸိူဝ်းၼႆႉ ၸွင်ႇၽႅဝ်မၢင်ၵေႃႉၼႆႉ ၸွင်ႇၸႂ်ႈ။ ဢူႈမႄႈသူတေပၼ်ဢမူၺ်ႇၶူဝ်းၶွင်ဝႃႈ မီးၵႃႈလႂ်ၵေႃႈမႃးလႄႈၼႆ မီးဢမေႇရိၵၢၼ်ႇ ၵျႃႇပၢၼ်ႇၵေႃႈ ၽႅဝ်မႃးယဝ်ႉ။ ၸွင်ႇမႅၼ်ႈၼႃႇ။ ပိူၼ်ႈၸႂ်တိတ်းႁဝ်း ပေႃးႁဝ်းၸမ်တၢႆမႃးၼႆ ႁဝ်းၵေႃႈၸႂ်တိတ်း။ လုၵ်ႈၸၢႆးလူင်တႄႉ ဢမ်ႇပေႃးၵႃႈႁိုဝ်၊ လုၵ်ႈယိင်းဢွၼ်ႇဢိူၺ်း ႁႃၸႂ်ၸပ်းၵွင်ႈၵွင်ႈ။ ပေႃးဢမ်ႇၸႂ်ၸပ်းလုၵ်ႈ ဢမ်ႇၸႂ်ၸပ်းလၢင်းၵေႃႈ ၵမ်းၼႆႉ ၸႂ်ၸပ်း ၶူဝ်းငိုၼ်းၶူဝ်းၶမ်းႁဝ်းၼႃႇ။ ၸွင်ႇမီးႁႃႉ ဢမ်ႇမီးဢႃႈ။ ပေႃးဝႃႈႁဝ်းၵႂႃႇၸႂ်ၸပ်းသေလွင်ႈလွင်ႈႁေတၢႆၼႆ ၽြႃးပဵၼ်ၸဝ်ႈဝႃႈ တၢႆၸွမ်းၸႂ်လေႃးၽၼႆ ၵႂႃႇပဵၼ်သင်ၵေႃႈ ႁႃႉ ငရၢႆးၼႆႉပိၵ်ႉတႃႇ ၵႂႃႇပဵၼ်သင်ၵေႃႈ ၸၢင်ႈၵႂႃႇပဵၼ်ၽုင်ပိၵ်ႉတႃႇ။ တၢႆၸွမ်းၸႂ်တေႃးသသမ်ႉ ငရၢႆး။ တေႃးသၼႆႉ ၸၢင်ႈၵႂႃႇပဵၼ်ၽုင်လႂ် ငရၢႆး။ တၢႆၸွမ်းၸႂ်မေႃးႁသမ်ႉ ၸၢင်ႈၵႂႃႇပဵၼ်သတ်းတိရိတ်ႉသၢၼ်ႇ ၼႆဝႃႈ။ ၵွပ်ႈပိူဝ်ႈၼႆ ယႃႇပေၵႂႃႇၸႂ်ၸပ်း လေႃးၽ တေႃးသ မေႃးႁ ႁေတၢႆ၊ ၸႂ်ၸပ်းၵၢၼ်လီၵုသူဝ်ႇၸဝ်ႈၵဝ်ႇႁေတၢႆလႄႈ ၼႆၸွင်ႇ တေလႆႈမေႃတၢႆၼႆႉ တၢႆၸွမ်းၵၢၼ်လီၵုသူဝ်ႇ။ တေလႆႈမေႃတၢႆ ဢၼ်ဝႃႈတၢႆၸွမ်းသင်ၵေႃႈ ၵၢၼ်လီၵုသူဝ်ႇၼႆႉ ႁဝ်းယၢမ်ႈႁဵတ်းၵၢၼ်တႃႇၼမႃး ၶုၵ်းၸႂ်လႆႈလႄႈ ၵၢၼ်တႃႇၼႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းယၢမ်ႈၵျၢင်ႉၵမ်သိၼ်သီႇလမႃး ၶုၵ်းၸႂ်လႆႈလႄႈ သိၼ်သီႇလႁဝ်း။ ၵမ်းၼႆႉ ႁဝ်းႁဵတ်းၵၢၼ်တြႃးဝိပသ်သၼႃႇ မိူဝ်ႈၽွင်းႁဝ်းမႃးၽိုၵ်းတၢႆၼႆႉ ႁဝ်းလူဝ်ႇယိူၼ်ႉႁႂ်ႈမၼ်းလႆႈ၊ လူဝ်ႇႁႅင်းႁႂ်ႈမၼ်းလႆႈ။ ယေႃးၵီႇႁဝ်းၶဝ် ၸွင်ႇယိူၼ်ႉလႆႈ။ ယေႃးၵီႇၶဝ် ယိူၼ်ႉလႆႈ ဢမ်ႇယိူၼ်ႉလႆႈတႄႉ ဢမ်ႇႁူႉ။ ၸဝ်ႈၶဝ် ၼင်ႈၵၢၼ်တြႃး တီႈတၢင်ႉယၢၼ်းၼႆႉ ပေႃးဝႃႈ ပၢင်တြႃးႁဝ်းယဝ်ႉၵႂႃႇယဝ်ႉၼႆ မၼ်းလႆႈပၼ်ၸွမ်းၸႂ်သၢဝ် တင်းပီတင်းပီ။ ၼႂ်းၼိုင်ႈပီ မီး 365 ဝၼ်းၼၼ်ႉၼႆ ႁဝ်းလႆႈလိုဝ်ႈၶၢဝ်းယၢမ်းၵထိၼ်ႇ။ ပေႃးဝႃႈ ၸမ်ၵထိၼ်ႇမႃးၼႆ ၵူႈၵျွင်း ၵူႈၵျွင်းၼႆႉ ပိူၼ်ႈလူဝ်ႇႁဵတ်း ပွႆးလူႇတၢၼ်းသင်ႇၵၢၼ်းၵထိၼ်ႇၼႆ ၼႂ်းၶၢဝ်းၼၼ်ႉၼႆ ပၢင်တြႃးႁဝ်းလိုဝ်ႈဝႆႉ။ ပေႃးၸိူင်ႉၼၼ်ၼႆ ၸဝ်ႈၶဝ်မိူဝ်းၼင်ႈၵၢၼ်တြႃး တီႈတၢင်ႉယၢၼ်း ႁဝ်းမိူဝ်းၼင်ႈၼႆႉ သမ်ႉပဵၼ်ၶၢဝ်းတၢင်းႁိုင်မၼ်း 2 ၸူဝ်ႈမူင်း။ လၢႆၸူဝ်ႈမူင်း၊ 2 ၸူဝ်ႈမူင်း။ မိူဝ်ႈတႄႇမိူဝ်းၼင်ႈ 3 ဝၼ်းၼႆႉတႄႉ ဢလူဝ်းၵျၢၼ်ႇၼႃႇ မွင်းပိူၼ်ႈတွႆႇလူင်းလႄႈ မွင်းပိူၼ်ႈတွႆႇသုင်းသွမ်းၵူၺ်း။ ပေႃးႁဝ်းမႃးၼင်ႈယဝ်ႉၼႆ မိူဝ်ႈတႄႇမၼ်း ၼႂ်းဢထိထၢၼ်ႇၸဝ်ႈၼၼ်ႉ ၶၢဝ်းတၢင်း 2 မူင်းၼႆႉ လႃးလႃးဝႃႈ ဢမ်ႇယိူၼ်ႉလႆႈ ပေႃးၼႆၵေႃႈ 30 မိၼိတ်ႉ တေၽိုၼ်ႉၼိုင်ႈပွၵ်ႈ။ လၢႆမိၼိတ်ႉ။ ပေႃးၼႆ 1 ၸူဝ်ႈမူင်း သမ်ႉမီးလၢႆမိၼိတ်ႉ၊ 60 မိၼိတ်ႉ။ ပေႃးၼႆ 1 မူင်းၼႆႉ ႁဝ်းၽိုၼ်ႉလၢႆပွၵ်ႈ၊ သွင်ပွၵ်ႈ။ ၽိုၼ်ႉၼႃႇ ၸဝ်ႈၵေႃႈ ဢမ်ႇယိူၼ်ႉလႆႈမႃးၵေႃႈ ႁဝ်းၽိုၼ်ႉ။ ၵူၺ်းၵႃႈ ၼိုင်ႈပွၵ်ႈ ႁဝ်းၽိုၼ်ႉပၼ် 30 မိၼိတ်ႉ၊ သွင်ပွၵ်ႈၵေႃႈ 30 မိၼိတ်ႉ ႁဝ်းၽိုၼ်ႉပၼ်။ ဝၢႆးမႃး ပႆႇထိုင် 30 မိၼိတ်ႉ ၶႂ်ႈၽိုၼ်ႉၼႃႇ။ တေမီးမွၵ်ႈ 15 မိၼိတ်ႉ ၸိူင်ႉၼႆၵူၺ်း။ ဢေႃႈ ၵေႃႈယဝ်ႉလႄႈ ၽိုၼ်ႉတူၺ်း။ ပေႃးၽိုၼ်ႉတူၺ်းယဝ်ႉၵေႃႈ မႄႈၶႅၼ်ႇထႅင်ႈ သွင်သၢမ်ၶၢဝ်းမႃး ၶိုၼ်းမႃးၼင်ႈ ပႆႇတၼ်းမီး 5 မိၼိတ်ႉ ပေႃးၶႂ်ႈၽိုၼ်ႉဢဝ်။ ပဵၼ်ၼႆၼႆႉ ၵႃႈလႆႈၶိုၼ်းပၼ်ႁႅင်းတူဝ်ၸႂ်ၸဝ်ႈၵဝ်ႇဢေႃႈ။ လႆႈႁႅင်းၵေႃႈ ဢေႃႈ မိူဝ်ႈမႂ်းယူႇၼိူဝ်ပလၢင်ႇႁေ ႁေႃးပၼ်ယေႃးၵီႇၶဝ်တႄႉ မႂ်းဝႃႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉၼႆ ယေႃးၵီႇၶဝ် မၢင်ၸိူဝ်း ပိူၼ်ႈယိူၼ်ႉတႄႉဢေႃႈ ပိူၼ်ႈယိူၼ်ႉတႄႉဢေႃႈ ယိူၼ်ႉတႄႉဢေႃႈ။ ၸဝ်ႈၶဝ် ဝႆႉသတိတူၺ်းၼႆႉ မၢင်ၸိူဝ်းယေႃးၵီႇၶဝ်ၼႆႉ ၶဝ်ယိူၼ်ႉထိုင်တၢၼ်ႇႁိုဝ်ၼႆ ၵၼ်ႉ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  မိူဝ်ႈတႄႇၼႆႉ ဝၢႆႇၼႃႈတေႃႇ ၽြႃးပဵၼ်ၸဝ်ႈႁဵတ်းၼႆဢႃႈ။ ၵူၺ်းၵႃႈ ထိုင်ၵႂႃႇပူတ်းတြႃးၼႆႉ ၶဝ်ၵၼ်ႉၼႃႇ ဢလႃးၼႆႉ ဢဝ်လိမ်ႇဢဝ်လဝ်ႈႁဵတ်းၼႆၵေႃႈမီး။ မၼ်းလႆႈၵၼ်ႉၼႃႇ ဢလႃးလူး။ မႃးၸႂ်ႉယိူၼ်ႉၼႆႉ ယေႃးၵီႇၶဝ် ပိူၼ်ႈၼင်ႇယိူၼ်ႉတၢၼ်ႇၼႆႉ မႂ်းၵေႃႈယိူၼ်ႉလႄႈၼႆ ၸဝ်ႈၶဝ်ၵေႃႈ လႆႈယိူၼ်ႉမႃးတႄႉတႄႉ။ ပေႃးဝႃႈႁဝ်းယိူၼ်ႉယဝ်ႉၼႆ ၵမ်းၼႆႉ တူဝ်ၼိမ် ၸႂ်ၼိမ်ၼႆ သၽေႃးပဵၼ်လူႉၼႂ်းတူဝ်ႁဝ်းၼႆႉ ပေႃးတူဝ်ႁဝ်းၼိမ် ၸႂ်ႁဝ်းၼိမ်ၼႆ သၢၼ်ၽိၼ်းၽိၼ်းၽွၼ်းၽွၼ်း မွၼ်ႈယွပ်ႉယွပ်ႉယႅပ်ႉယႅပ်ႉ ၼိတ်ႉထိတ်ႉထိတ်ႉထွတ်ႉထွတ်ႉ ၸိူဝ်းၼႆႉ မၼ်းတေၽႄႈၶိုၼ်ႈမႃး။ ပေႃးဝႃႈႁဝ်းမီးသတိသမႃႇထိႁႅင်းယႂ်ႇ ပေႃးဢမ်ႇမီးသတိသမႃႇထိ ပေႃးၼႆတႄႉ ၼင်ႈတင်းဝၼ်းၵေႃႈ ၸွင်ႇတေႁၼ်လႆႈ။